မႂ်ႇသုင်ၶႃႈ။ မိူဝ်ႈၼႆႉပဵၼ်ဝၼ်းထီႉ 22 လိူၼ်ထူၼ်ႈ 7 ပီ 2026။ ၼႂ်းတွၼ်ႈၼႆႉ ႁဝ်းၶႃႈမႃးထွမ်ႇတူၺ်းၶၢဝ်ႇငၢဝ်းၾူၼ်လူမ်း ပေႃးယဝ်ႉၵေႃႈ ႁဝ်းၶႃႈမႃးထွမ်ႇမႃးလဵပ်ႈႁဵၼ်းတူၺ်း လွၵ်းလၢႆးႁၢင်ႈႁႅၼ်းတူဝ်တၼ်းႁပ်ႉမိုဝ်းဢိတ်းၼိုင်ႈၶႃႈၼေႃႈ။ မိူဝ်ႈလဵဝ်ၼႆႉ လႆႈႁူႉဝႃႈ လၢႆလၢႆပိုၼ်ႉတီႈၼႆႉ မၼ်းၼႆႉၵေႃႈ တေၸၢင်ႈမီးၾူၼ်လူင်တူၵ်းလူင်းမႃး ႁဵတ်းၸိူင်ႉၼႆၶႃႈဢေႃႈ။ ယဝ်ႉၵေႃႈ လၢႆတီႈလၢႆတၢင်းၼႆႉၵေႃႈ ၼမ်ႉထူမ်ႈၵေႃႈမီးမႃးယဝ်ႉ ႁဵတ်းၸိူင်ႉၼႆၼႃႇ။ မိူဝ်ႈဝၼ်းထီႉ 21 လိူၼ်ထူၼ်ႈ 7 ပီ 2026 ၼႆႉ ယူႇတီႈႁွင်ႈၵၢၼ်ၾၢႆႇၾိင်ႈၾႃႉရႃႇသီႇ တီႈၼႂ်းမိူင်းထႆးၶႃႈ လႆႈဢွၵ်ႇမႃးပိုၼ်ၽၢဝ်ႇလၢတ်ႈဝႃႈ တီႈၼႂ်းမိူင်းထႆး လၢႆလၢႆပွတ်းတွၼ်ႈ တေၸၢင်ႈမီးၾူၼ်ၼႆႉ တိူဝ်းၼမ်မႃး မၢင်တီႈၵေႃႈ တေတူၵ်းႁႅင်းၼႆၼေႃႈ။ ပိူင်လူင်မၼ်းၼႆႉတႄႉၵေႃႈ ပဵၼ်ပိုၼ်ႉတီႈမိူင်းထႆးတွၼ်ႈၼိူဝ် လႄႈ တၢင်းပွတ်းတွၼ်ႈၸဵင်ႇႁွင်ႇဝၼ်းဢွၵ်ႇတွၼ်ႈၼိူဝ် ႁဵတ်းၼႆဢေႃႈ။ ၵွပ်ႈၼၼ်လႄႈ ယွၼ်းႁႂ်ႈပီႈၼွင်ႉၵူၼ်းဝၢၼ်ႈၵူၼ်းမိူင်း ႁၢင်ႈႁႅၼ်းတူဝ်တၼ်းႁပ်ႉမိုဝ်းၵၼ် ႁဵတ်းၼႆ။ ၾၢႆႇၼိုင်ႈၶႃႈ တီႈပၢင်ႇလၢႆႇၼႆႉၵေႃႈ ႁွၼ်ၼမ်ႉၼႆႉ ၸၢင်ႈသုင် 1 ထိုင် 2 မဵတ်ႉၶႃႈ။ ပိုၼ်ႉတီႈဢၼ်ၾူၼ်တူၵ်းလူင်းမႃးၼၼ်ႉသမ်ႉၼႆ ႁွၼ်ၼမ်ႉၼႆႉ ၸၢင်ႈသုင်ထိုင် 2 မဵတ်ႉ။ ၵွပ်ႈပိူဝ်ႈၸိူင်ႉၼၼ်လႄႈ ယွၼ်းႁႂ်ႈပီႈၼွင်ႉႁဝ်းၶဝ် ၸိူဝ်းဢၼ်ႁဵတ်းတမ်ႇငၢၼ်းလႃႈၼမ်ႉဢွၵ်ႇႁိူဝ်းလႄႈ ၸိူင်ႉၼႆၵေႃႈ ႁႂ်ႈလႆႈသတိ မိူဝ်ႈဝႃႈတေဢွၵ်ႇၶၢဝ်းတၢင်းဝႃႈသင်ဝႃႈၸိူဝ်းၼႆႉ ႁဵတ်းၼႆၶႃႈၼေႃႈ။ ႁဝ်းၶႃႈမႃးတူၺ်းတီႈၼႂ်းမိူင်းထႆးပွတ်းတွၼ်ႈၼိူဝ်ၶႃႈ တေမီးၾူၼ်တူၵ်းၼႆႉ ႁူဝ်ပၢၵ်ႇလႂ် 60% ၶႃႈၼေႃႈ။ ပေႃးဝႃႈ 60 ၼႆႉ သွၼ်ဝႃႈၼမ်ယူႇၶႃႈၼႃႇ။ လႄႈ မၢင်တီႈၼႆႉသမ်ႉ တေၸၢင်ႈတူၵ်းၼၵ်းတူၵ်းၼမ်ၶႃႈ။ ပိူင်လူင်မၼ်းၼႆႉတႄႉၵေႃႈ ပဵၼ်တီႈ ၸႄႈတွၼ်ႈမႄႈႁွင်ႈသွၼ် ၸႄႈတွၼ်ႈၵဵင်းမႂ်ႇ ၵဵင်းႁၢႆး ၽယဝ်း ၼၢၼ်ႈ လမ်းပုၼ်း လမ်းပၢင်း လႄႈ တၢၵ်ႇ ၸိူဝ်းၼႆႉၼႆဢေႃႈ။ ပေႃးဝႃႈႁဝ်းၶႃႈမႃးတူၺ်း ပိုၼ်ႉတီႈဢၼ်ဝႃႈမႃးၸိူဝ်းၼႆႉၵေႃႈ မီးပီႈၼွင်ႉႁဝ်းၶႃႈ ယူႇသဝ်းႁဵတ်းၵၢၼ်လႄႈ ၸိူဝ်းၼႆႉတင်းၼမ်ၶႃႈၼေႃႈ။ ဢၼ်ၼႆႉၵေႃႈ ႁႂ်ႈလႆႈႁပ်ႉႁူႉယဝ်ႉၵေႃႈ ၾၢင်ႉသတိ ႁင်းၽႂ်ႁင်းမၼ်းၼႆၶႃႈ။ လိူဝ်သေၼၼ်ႉ တီႈၼႂ်းမိူင်းတႆး လၢႆလၢႆပိုၼ်ႉတီႈၵေႃႈ မီးတိုဝ်ႉတၢင်းၾူၼ်တေၸၢင်ႈတူၵ်းမိူၼ်ၵၼ်ယဝ်ႉၼႆၶႃႈဢေႃႈၼေႃႈ။ ၵွပ်ႈၼၼ်လႄႈ ၼႂ်းတွၼ်ႈၼႆႉ ႁဝ်းၶႃႈမႃးထွမ်ႇမႃးလဵပ်ႈႁဵၼ်းတူၺ်း လွၵ်းလၢႆးႁပ်ႉမိုဝ်းၶႃႈ။ မၢင်ၸိူဝ်းၵေႃႈတေႁူႉယဝ်ႉ မၢင်ၸိူဝ်းၵေႃႈ ႁဝ်းၵေႃႈလႆႈထွမ်ႇယူႇၼႆၼေႃႈ။ ၵူၺ်းၵႃႈ မၢင်ပွၵ်ႈၵေႃႈလိုမ်းၼႆသေလႄႈ မႃးပၼ်ၾၢင်ႉတိူၼ်ၵၼ်ထႅင်ႈ ႁဵတ်းၼႆၼၼ်ႉၼႃႇၼေႃႈ။ ၶေႃႈထီႉၼိုင်ႈၶႃႈ ထွမ်ႇၶၢဝ်ႇငၢဝ်းယူႇတႃႇသေႇၶႃႈ။ ႁႂ်ႈႁဝ်းၶႃႈၼၼ်ႉ တိတ်းတၢမ်းထွမ်ႇၶၢဝ်ႇငၢဝ်းၾၢႆႇၾိင်ႈၾႃႉတႃႇသေႇယူႇ တႃႇသေႇ ၸိူင်ႉၼႆၼၼ်ႉၼႃႇၼေႃႈ။ ပေႃးယဝ်ႉၵေႃႈ ထွမ်ႇပႃးမိူၼ်ၸိူင်ႉၼင်ႇ ၽူႈယႂ်ႇၵူၼ်းလူင် ၼႂ်းဢိူင်ႇဝၢၼ်ႈပိုၼ်ႉတီႈႁဝ်း မၢင်တီႈၼႆႉ ပိူၼ်ႈၵေႃႈတေပွင်ႇလႅင်းလၢတ်ႈပၼ်ၵူၼ်းမိူင်း ႁႂ်ႈလႆႈသတိ ၼမ်ႉထူမ်ႈၼမ်ႉၼွင်း လိၼ်ၵူၼ်ႇလိၼ်ပင်း လႄႈ ၸိူင်ႉၼႆၼေႃႈ။ ၶေႃႈထီႉသွင်ၼႆႉၵေႃႈ ႁၢင်ႈႁႅၼ်းၶူဝ်းၶွင် ဢၼ်လွင်ႈယႂ်ႇမၼ်း မိူၼ်ၸိူင်ႉၼင်ႇ တၢင်းၵိၼ်ႁႅင်ႈ ၼမ်ႉမူတ်းသႂ် ၼမ်ႉမူတ်းသႂ် ဢၼ်ဝႃႈၼႆႉၵေႃႈ လမ်ႇလွင်ႈၶႃႈၼႃႇ။ ပီႈၼွင်ႉႁဝ်းၶႃႈ ဢၼ်တီႈႁိူၼ်းပီႈၼွင်ႉႁဝ်းၶႃႈၼၼ်ႉ ၸွင်ႇမီးဝႆႉၵေႃႈဢမ်ႇႁူႉ မိူၼ်ၸိူင်ႉဝႃႈ ၼမ်ႉၼႆႉၶႃႈၼႃႇ။ မၢင်ႁိူၼ်းၵေႃႈ တေၵိၼ်ၼမ်ႉမေႃႇၶႃႈၼေႃႈ၊ မၢင်ႁိူၼ်းၵေႃႈ တေသိုဝ်ႉၼမ်ႉၵိၼ်ၼႆ။ ၼမ်ႉၵိၼ်ၼႆႉ ဢဝ်ဝႆႉၵိုၵ်းႁိူၼ်း ႁႂ်ႈမၼ်းၵိၼ်လႆႈလၢႆလၢႆဝၼ်း ၸိူင်ႉၼႆၼေႃႈ။ မိူၼ်ၸိူင်ႉၼင်ႇ မၢင်ၵေႃႉၵိၼ်ၼမ်ႉမေႃႇဝႃႈသင်ဝႃႈ ႁဵတ်းၸိူင်ႉၼႆ ပေႃးဝႃႈ ႁဝ်းၶႃႈတၵ်းၼမ်ႉယဝ်ႉ ႁဝ်းၶႃႈတူမ်ႈယဝ်ႉ ႁဝ်းၶႃႈထွင်ၼမ်ႉဝႆႉၼႆ ၼမ်ႉႁဝ်းၶႃႈမီးဝႆႉၼမ် ႁဝ်းၵေႃႈဢုၼ်ႇၸႂ်ၼေႃႈ။ ပေႃးဝႃႈၾူၼ်တူၵ်းၼမ်ႉထူမ်ႈၼႆ ၼမ်ႉမၼ်းၵေႃႈၶုၼ်ႇၶႃႈၼေႃႈ။ ပေႃးမၼ်းၶုၼ်ႇၼႆ မၼ်းတႃႇတေဢဝ်မႃးၵိၼ်ၵေႃႈ မၼ်းမူတ်းသႂ်ႁႃႉသင်ႁႃႉ လႄႈ ၸိူင်ႉၼႆၼၼ်ႉၼႃႇၼေႃႈ။ ယဝ်ႉၵေႃႈ ယႃၵိုၵ်းႁိူၼ်းၶႃႈ။ ၶိူင်ႈၸႂ်ႉၶူဝ်းတိုဝ်း ၼႂ်းတွၼ်ႈႁွင်ႈၵၢၼ်ၵပ်းသိုပ်ႇၵပ်းသၢၼ် မိူၼ်ၸိူင်ႉၼင်ႇၾူၼ်းၼႆႉၵေႃႈ သွင်ႇၾႆးႁႂ်ႈမၼ်းတဵမ် ပႃႇဝႃႇပႅင်ႇဝႃႈသင်ဝႃႈ ၸိူင်ႉၼႆၶႃႈ။ ၶေႃႈထီႉသွင်ၶႃႈ ႁၢင်ႈႁႅၼ်းၽိုၼ်လိၵ်ႈၽိုၼ်လၢႆး ဢၼ်လမ်ႇလွင်ႈၶႃႈၼႃႇ။ ဢမ်ႇဝႃႈတေပဵၼ် ဝႂ်ၵပ်းတူဝ် ဝႂ်မုင်ႉႁေႃႁိူၼ်း မၢႆပၢၼ်ႇ လႄႈ ၸိူင်ႉၼႆၼေႃႈ သႂ်ႇဝႆႉတီႈၼႂ်းထူင် ဢၼ်တီႈမၼ်းႁႄႉၼမ်ႉဝႆႉလႆႈၼေႃႈ။ ဢၼ်ဝတ်းဝႂ်ၼႆႉ ၽိုၼ်လိၵ်ႈၽိုၼ်လၢႆး ဢၼ်လမ်ႇလွင်ႈၼႆႉၶႃႈၼႃႇ ၶႂ်ႈယွၼ်းၼႄၼမ်းဝႃႈ သႂ်ႇထူင်ၸေႈဝႆႉ ယဝ်ႉၵေႃႈ သႂ်ႇလၢႆၸၼ်ႉၶႃႈၼေႃႈ။ မိူၼ်ၸိူင်ႉဝႃႈ ပဵၼ်သမ်ႉဝႃႈ မၼ်းယမ်းၼမ်ႉ ၼမ်ႉထူမ်ႈၼႆၵေႃႈ ယႃႇပေႁႂ်ႈမၼ်းတိူဝ်ႉၼမ်ႉလႆႈ ႁဵတ်းၼႆ။ ယဝ်ႉၵေႃႈ သႂ်ႇဝႆႉတီႈၼႂ်းပုင်း ယဝ်ႉၵေႃႈ ပိၵ်ႉၽႃမၼ်း ႁဵတ်းၼႆ မၼ်းၵေႃႈတေလွတ်ႈၽေးၶႃႈၼေႃႈ။ ဝီႇတီႇယႃႇဝႆႉ။ ၶေႃႈထီႉသီႇ ႁၢင်ႈႁႅၼ်း ၶိူင်ႈၸႂ်ႉၶူဝ်းတိုဝ်း တႃႇၵပ်းသိုပ်ႇၵပ်းသၢၼ် ၸိူင်ႉဝႃႈၵႂႃႇမိူဝ်ႈၵႆၶႃႈၼေႃႈ ထႅမ်ဝႆႉ ႁႅင်းၾူၼ်း ႁႅင်းပႃႇဝႃႇပႅင်ႇႁဝ်း မၢႆၾူၼ်း တီႈၵပ်းသိုပ်ႇ လႄႈ ၸိူဝ်းၼႆႉ။ ၶေႃႈထီႉႁႃႈၶႃႈ ယုၵ်ႉၶူဝ်းၶွင်ဝႆႉတီႈသုင် မိူၼ်ၸိူင်ႉၼင်ႇ ၾႃႇၼီႇၸိူဝ်ႇ ၶိူင်ႈၸႂ်ႉၶူဝ်းတိုဝ်းၾႆးၾႃႉ ၶိူင်ႈၸႂ်ႉဢၼ်လမ်ႇလွင်ႈ လႄႈ ၸိူဝ်းၼႆႉ။ ၶေႃႈထီႉႁူၵ်းၶႃႈ ႁၢင်ႈႁႅၼ်းဝႆႉထူင်သၢႆးၼေႃႈ ႁႄႉၼင်ႇႁိုဝ် ၼမ်ႉတေဢမ်ႇလႆၶဝ်ႈတီႈႁိူၼ်းႁဝ်း။ ၶေႃႈထီႉၸဵတ်းၼႆႉၵေႃႈ ဝၢင်းၽႅၼ်တႃႇပၢႆႈ။ သင်ၸိူဝ်ႉၼင်ႇႁူႉဝႃႈ ပိုၼ်ႉတီႈဢၼ်ၸဝ်ႈၵဝ်ႇယူႇၼႆႉ ပေႃးဝႃႈၼမ်ႉထူမ်ႈၼႆၸိုင် မၼ်းၸၢင်ႈထူမ်ႈၼမ်ထူမ်ႈႁႅင်းဢေႃႈၼႆၵေႃႈ ႁႂ်ႈႁဝ်းၶႃႈဝူၼ်ႉဝႆႉဝႃႈ ၼမ်ႉထူမ်ႈပီၼႆႉၼႆႉ ႁဝ်းတေၵႂႃႇယူႇႁိူၼ်းၽႂ် ၵႂႃႇယူႇႁိူၼ်းပီႈၼွင်ႉၵေႃႉလႂ် တီႈဢၼ်ၼမ်ႉထူမ်ႈထိုင်ၼၼ်ႉ လႄႈၸိူင်ႉၼႆၼေႃႈ။ ၶေႃႈထီႉပႅတ်ႇၼႆႉၵေႃႈ ႁႂ်ႈလႆႈမီးဝႆႉမၢႆၾူၼ်းၶိုၵ်ႉၶၵ်ႉ မိူဝ်ႈႁဝ်းၶႃႈႁူပ်ႉထူပ်းၽေးၼၼ်ႉ ႁဝ်းၶႃႈၸၢင်ႈသိုပ်ႇၾူၼ်းႁႃၽူႈလႂ်ၽႂ်ၽွင်ႈ မိူၼ်ၸိူင်ႉၼင်ႇၾၢႆႇၸွႆႈထႅမ် ပရႁိတ ဝႃႈၸိူင်ႉၼႆၶႃႈ။ ၶေႃႈထီႉၵဝ်ႈၶႃႈ ၸတ်းၵၢၼ်ၾႆးၾႃႉလႄႈၵႅတ်ႉသ်ၶႃႈ။ ဢွၼ်တၢင်းတီႈတေဢွၵ်ႇႁိူၼ်း ဢမ်ႇၼၼ်ၵေႃႈ မိူဝ်ႈၼမ်ႉထူမ်ႈလႄႈၸိူင်ႉၼႆၼႆႉ ႁႂ်ႈပီႈၼွင်ႉႁဝ်းၶႃႈ ပိၵ်ႉသဝိတ်ႉၾႆးၶႃႈၼေႃႈ တူဝ်ပိၵ်ႉတူဝ်ဢၼ်ထိင်းၾႆးၸိူင်ႉၼႆ ၵႅတ်ႉသ်ၼႆႉၵေႃႈ ႁႂ်ႈလႆႈပိၵ်ႉဝႆႉၶႃႈ။ ဢေႃႈ ႁႂ်ႈလႆႈသတိလွင်ႈၾႆးလုတ်ႉၼၼ်ႉၼႃႇၼႃႇ။ ၶေႃႈထီႉ 10 ၼႆႉၵေႃႈ ႁႂ်ႈလႆႈငိူင်ႉလွင်ႈပၵ်းတႃပႂ်ႉတူၺ်း ပိူၼ်ႈႁွင်ႉဝႃႈၸိူင်ႉႁိုဝ်ၼႆ ႁႂ်ႈငိူင်ႉလွင်ႈပၵ်းတႃတူၺ်းၼမ်ႉ တူၺ်းၼမ်ႉ တူၺ်းၼမ်ႉ မိူၼ်ၸိူင်ႉဝႃႈ ၸုၵ်းႁေတူၺ်းၼမ်ႉ ႁဵတ်းၸိူင်ႉၼႆၶႃႈၼႃႇ။ မိူၼ်ၸိူင်ႉၼင်ႇ ႁေႃႈၵႃးၾႃႇသဵၼ်ႈတၢင်းၼမ်ႉ ႁၼ်ၼေႃႈ။ သင်ၸိူင်ႉၼင်ႇဝႃႈ ၼမ်ႉထူမ်ႈ ၼမ်ႉထူမ်ႈႁၢဝ်ႈႁႅင်းၼႆႉ ဢမ်ႇၸႂ်ႈၶႃႈ ႁႂ်ႈလႆႈႁိပ်ႈၼႅတ်ႈပၢႆႈၵႂႃႇယူႇတီႈသုင်ၵမ်းလဵဝ် ပေႃးယဝ်ႉၵေႃႈ ႁႂ်ႈငိူင်ႉလွင်ႈၵႂႃႇပႆလႅၼ်ႈၸွမ်းၼမ်ႉ ၵႂႃႇလုၺ်းၼမ်ႉ ဢမ်ႇၼၼ်ၵေႃႈ ၵႂႃႇတိူဝ်ႉၼမ်ႉ ၵႂႃႇတိူဝ်ႉလဵၵ်း လႄႈၸိူင်ႉၼႆၶႃႈၼႃႇ။ ၸွမ်းသဵၼ်ႈတၢင်းသၢႆတၢင်းၼႆႉ မၼ်းတေမီးႁၢဝ်းလဵၵ်းႁၢဝ်းႁၢင်ႈ ႁဵတ်းၸိူင်ႉၼႆၼေႃႈ။ ဢၼ်ၼႆႉၵေႃႈငိူင်ႉ ယႃႇပေၵႂႃႇတိူဝ်ႉၶႃႈၼေႃႈ။ မၼ်းယၢမ်ႈမီးၶၢဝ်ႇၶႃႈၼႃႇ မၢင်ၵေႃႉၼႆႉၵႂႃႇတိူဝ်ႉႁေၵေႃႈ ၺႃးၾႆးၶျွတ်ႉ လႄႈၸိူင်ႉၼႆ။ မၢင်ပွၵ်ႈမၢင်လႂ်ၼႆႉ ၾႆးႁူဝ်ႈဝႆႉႁႃႉသင်ႁႃႉၼႆ ႁဝ်းၵေႃႈဢမ်ႇႁူႉလႆႈၶႃႈလူးၼေႃႈ။ တွၼ်ႈတႃႇၼႃႈႁေႃတေႃႇႁိူၼ်း တီႈဢၼ်မီးလုၵ်ႈဢွၼ်ႇလဵၵ်ႉၼၼ်ႉၵေႃႈ ၵိုင်ႇလီလႆႈသွၼ်ပၼ်လုၵ်ႈဢွၼ်ႇႁူႉၸၵ်း ႁႄႉၵင်ႈတူဝ်ၸဝ်ႈၵဝ်ႇ မိူၼ်ၸိူင်ႉၼင်ႇလၢတ်ႈပၼ်ၶဝ်ၶႃႈၼေႃႈဝႃႈ ယႃႇပေၵႂႃႇတိူဝ်ႉသၢႆၾႆး ယႃႇပေၵႂႃႇတိူဝ်ႉပၵ်ႉၾႆး ယႃႇပေၵႂႃႇလဵၼ်ႈၼမ်ႉ ႁဵတ်းၼႆၼၼ်ႉၼႃႇၼေႃႈ။ ဢေႃႈၶႃႈ ၶေႃႈမုၼ်းဢၼ်ၼႆႉၵေႃႈၶႃႈ လႆႈပိုင်ႈဢိင်မႃးတီႈႁွင်ႈၵၢၼ်ၾၢႆႇၾိင်ႈၾႃႉ ပၼ်တၢင်းႁူႉဝႆႉ ႁဵတ်းၸိူင်ႉၼႆၶႃႈဢေႃႈ။ ပီႈၼွင်ႉႁဝ်းၶႃႈ ႁပ်ႉထွမ်ႇယဝ်ႉ ႁၼ်ထိုင်ၸိူင်ႉႁိုဝ်ၽွင်ႈ ၶႂ်ႈၽိူမ်ႉထႅမ်ၶေႃႈမုၼ်းတီႈလႂ်တွၼ်ႈလႂ်ၼႆၵေႃႈ ၽိူမ်ႉထႅမ်မႃးလႆႈၶႃႈ။ ပိုၼ်ႉတီႈတီႈပီႈၼွင်ႉႁဝ်းၶႃႈယူႇၼႆႉ ပဵၼ်ႁိုဝ်ၽွင်ႈၶႃႈ ၸွင်ႇမီးၾူၼ်တူၵ်းၶႃႈႁႃႉ ၵေႃႈယွၼ်းႁႂ်ႈၵူႈၵေႃႉ လွတ်ႈၽေးၵၼ်သေၵမ်းၼႆၶႃႈၼေႃႈ။ မိူဝ်ႈလဵဝ်ၼႆႉ တီႈႁိူၼ်းတီႈယေးၽႂ်တီႈဝႃႈ ၼမ်ႉထူမ်ႈဢမ်ႇထိုင်ၼႆၵေႃႈ သွၼ်ႇဝႃႈၵၢမ်ႇလီယူႇၶႃႈၼႃႇ။ မၢင်တီႈမၢင်တွၼ်ႈၼႆႉ ဢလူဝ်း ပေႃးဝႃႈထိုင်မႃးၶၢဝ်းၾူၼ်ၼႆၵေႃႈ ၼွၼ်းပေႃးဢမ်ႇၶႂ်ႈၸၢင်ႈလပ်းလႆႈၶႃႈၼေႃႈ။ ယွၼ်ႉၵေႃႈဝႃႈ ယၢမ်းၼမ်ႉထူမ်ႈ မၢင်တီႈၼႆႉ ထူမ်ႈထိုင်လင်ၶႃးလႄႈ ႁဵတ်းၸိူင်ႉၼႆ လူးၵွၼ်ႇၶႃႈလူးၼႆၼႃႇ။ ဢေႃႈၶႃႈ ၸိူင်ႉၼႆၵေႃႈ ယွၼ်းႁႂ်ႈပီႈၼွင်ႉႁဝ်းၶဝ် လွတ်ႈၽေးၵၼ်ၵူႈၵေႃႉၼႆၶႃႈၼေႃႈ။ ယိၼ်းၸူမ်းတီႈႁပ်ႉထွမ်ႇပၼ်ႁႅင်းၶႃႈဢေႃႈ။ မႂ်ႇသုင်ၶႃႈ။